ၶၢဝ်းၾူၼ်ၸိူင်ႉၼႆ မွၵ်ႇၵုမ်ႈဢွၼ်ႇသုမ်ႇဝႆႉၸွမ်းလွႆ။ မၢင်ၵူတ်ႉၵေႃႈ မီးၾူၼ်တူၵ်းဢွႆႇဢွႆႇဝႆႉ၊ မၢင်ၵူတ်ႉၵေႃႈ မီးလႅတ်ႇဢွၵ်ႇ။ သၽႃႇဝမိူင်းတႆးႁဝ်းၼႆႉ လႆႈဝႃႈႁၢင်ႈလီတႄႉတႄႉၶႃႈ။ ၶၢဝ်းၾူၼ်ၸိူင်ႉၼႆတႄႉ တၢင်းတေယၢပ်ႇဢိတ်းၼိုင်ႈၶႃႈ။ ဢၼ်ၼႆႉသမ်ႉ တေပဵၼ်လုၵ်ႉတီႈလွႆပၢင်ၵိဝ်ႇ မုင်ႈၼႃႈလူင်းမႃးတၢင်းၵဵင်းတုင်ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်တီႈၼမ်ႉတူၵ်းတၢတ်ႇၼၼ်ႉၶႃႈ ၼႂ်းၵၢင်လွႆ။ ၵႃးလူင်ပေႃးပဵၼ်ယိုတ်ႈပဵၼ်သၢႆလူင်ဝႆႉ ၸွမ်းတၢင်း တၢင်းၵေႃႈၵႅပ်ႈ သမ်ႉပၢႆႈၵူတ်ႉၸွမ်းထႅင်ႈဢေႈ။ ၵႂႃႇဝႆးဝႆးဢမ်ႇလႆႈၶႃႈ တေလႆႈၾၢင်ႉသတိတႄႉတႄႉဝႃႈဝႃႈ။ ၼမ်ႉလိၼ်ႁိၼ်ၽႃ သၽႃႇဝမိူင်းတႆးႁဝ်းၼႆႉ လႆႈဝႃႈႁၢင်ႈလီတႄႉတႄႉၶႃႈ။ ၶၢဝ်းၾူၼ်ၸိူင်ႉၼႆ ၼိူဝ်လွႆသုင်ၵေႃႈ တေလႆႈႁၼ်မွၵ်ႇၵုမ်ႈသုမ်ႇႁူမ်ႇတူမ်ႈဝႆႉ။ ဢၼ်ၼႆႉတေပဵၼ်လွႆတၢင်းၵဵင်းတုင် ပွတ်းဢွၵ်ႇၶူင်းၶႃႈဢေႃႈ။ ယူႇတီႈၼိူဝ်ၶုၼ်တၢင်းလူင်ႁေ မုင်ႈတူၺ်းလူင်းၵႂႃႇတၢင်းၼႂ်းႁူၺ်ႈပုၼ်ႉၼႆ ႁၼ်မွၵ်ႇၵုမ်ႈသုမ်ႇဝႆႉၼႆ ႁၢင်ႈလီတႄႉတႄႉၶႃႈ။